မိူဝ်ႈၵွၼ်ႇၵွၼ်ႇ မီးၼူသွင်တူဝ် ယူႇႁင်းၽႂ်ႁင်းမၼ်းသေ ၶုတ်းႁူးလိၼ်ယူႇသဝ်း ဢမ်ႇပေႃးၵႆၵၼ်။ ထိုင်မႃးၼင်ႇဝၼ်းၼိုင်ႈ ၶႃသွင်တူဝ်ၼႆႉ ၶုတ်းႁူးလိၼ်ၸမ်ၵၼ်သေ ႁူးလိၼ်ၶႃၼၼ်ႉ ပွင်ႇပိုင်ႈၵၼ်။ လိၼ်ၽၢႆႇၼိုင်ႈလႄႈၽၢႆႇၼိုင်ႈ တူၵ်းသႂ်ႇၼႂ်းႁူးၵၼ်မႃးလႄႈ ၽိူဝ်ႇၶုတ်းပႅတ်ႈ လိၼ်ၸိူဝ်းတူၵ်းမႃးၼၼ်ႉ လႆႈႁူႉဝႃႈ ႁူးၶႃတင်းသွင်ပွင်ႇပိုင်ႈၵၼ်။ ၵမ်းၼၼ်ႉ ၼူသွင်တူဝ်ၼႆႉ ႁိမ်ၼႃႈတီႈၵၼ်သေ ၽိတ်းၵၼ်ဝႃႈ ပဵၼ်ႁူးၵဝ်ႁူးမႂ်းၼႆသေ ၶူပ်းၵၼ်ၼႂ်းပိုင်ႈလိၼ်။ ၶႃၶူပ်းၵၼ်ၼႂ်းပိုင်ႈလိၼ်သေ ၸဵပ်းမၢတ်ႇတင်းသွင်တူဝ်။ တူဝ်ၶႃၵေႃႈ ၼုၵ်းလိူတ်ႈၼုၵ်းလိၼ် ပေႃးဢမ်ႇလီတူၺ်းသင်။ ၵူၺ်းၵႃႈ တေႃးသဢမ်ႇဢွၼ်လီ မႃႇၼဢမ်ႇဢွၼ်လီၼႆ ၶႃဢမ်ႇႁူႉ။ ၶႃၵူၺ်းဢဝ်ၸႂ်လေႃးၽသေ ႁိမ်တီႈယူႇၵၼ်သေ ၶူပ်းၵၼ်ၽိတ်းၵၼ်ယူႇ ဝၼ်းဝၼ်းၶိုၼ်းၶိုၼ်း။ ယွၼ်ႉပိူဝ်ႈၼႂ်းႁူးလိၼ်ၼႆႉ လပ်းသိင်ႇဝႆႉလႄႈ ၽႂ်ၵေႃႈဢမ်ႇပေႃးႁၼ်ၽႂ်လီ။ တီႈမၼ်းၵေႃႈ သမ်ႉၵႅပ်ႈလႄႈ ဢမ်ႇထၢင်ႇႁၢင်ႈၽိတ်းၵၼ်။ ၵွပ်ႈၼႆ ၼူသွင်တူဝ်ၸင်ႇဝႃႈ ပေႃးႁၢႆႉတၢၼ်ႇၼၼ်ႉၵေႃႈ ႁႃးဢွၵ်ႇမၢင်ႈၵၼ်တီႈတၢင်းၼွၵ်ႈ တီႈၵၢင်ပၢင်ႇၼႆႉသေ ဢွၵ်ႇမႃးၶူပ်းၵၼ်ၽိတ်းၵၼ်တီႈၵၢင်ပၢင်ႇယဝ်ႉ။ ၽႅဝ်မႃးတီႈၵၢင်ပၢင်ႇ တီႈတၢင်းၼွၵ်ႈၼႆႉတႄႉ ၵၢင်ၵူင်လီတႄႉ ၶႂ်ႈလမ်းၵၼ်ၵႆၵႆၵေႃႈလႆႈ ၶႂ်ႈလႅၼ်ႈပၢႆႈၵႆၵႆၵေႃႈၸၢင်ႈလႄႈ ထၢင်ႇႁၢင်ႈႁဵတ်းႁႂ်ႈတေႃးသၶႃ ယႂ်ႇယဝ်ႉယႂ်ႇထႅင်ႈယူႇ။ ထၢင်ႇႁၢင်ႈပိုဝ်းၶူၼ်မႃႇၼသေ ထႅင်ႈႁႅင်းလွင်ႈဢမ်ႇၶႂ်ႈၶၢမ်ႇၵၼ်ၼၼ်ႉယူႇ။ ၼႂ်းၸႂ်ၶႃတင်းသွင်တူဝ်ၵေႃႈ တႅပ်းတတ်းၸႂ်ဝႃႈ ပေႃးၵဝ်ၶူပ်းမၼ်းတၢႆၸိုင် ႁူးလိၼ်တင်းသဵင်ႈ ဢၼ်မၼ်းၶုတ်းဝႆႉၼၼ်ႉ ၵဝ်တေလႆႈသဵင်ႈသဵင်ႈၼႆသေ သႂ်ႇမႃႇၼသႂ်ႇႁႅင်း ၶူပ်းၵၼ်မၢင်ႈၵၼ်ယူႇ။ သတ်းဢွၼ်ႇတင်းသဵင်ႈၵေႃႈ ဢွၼ်ၵၼ်မႃးလွမ်တူၺ်းၶႃသွင်တူဝ် ၶူပ်းၵၼ်မၢင်ႈၵၼ်ၽိတ်းၵၼ်ၼၼ်ႉယူႇ။ မၢင်ၸိူဝ်းၵေႃႈဝႃႈ တူဝ်ၼၼ်ႉၵတ်ႉၶႅၼ်ႇ၊ မၢင်ၸိူဝ်းၵေႃႈဝႃႈ တူဝ်ၼႆႉၵျႃႉလိူဝ်တူဝ်ၼၼ်ႉ၊ တူဝ်ၼၼ်ႉမၢၼ်ႇမႅၼ်ႈ တူဝ်ၼၼ်ႉၽိတ်း။ မၢင်ၸိူဝ်းၵေႃႈ တူပ်းမိုဝ်းပၼ်၊ မၢင်ၸိူဝ်းၵေႃႈဝႃႈ ၶဝ်ၼင်ႇၵၼ်ၽိတ်းၵၼ် လီတူၺ်းၵျႃႉ။ မၢင်ၸိူဝ်းၵေႃႈဝႃႈ သူၼင်ႇၵၼ် ဢမ်ႇလီၽိတ်းၵၼ်။ မၢင်ၸိူဝ်းၵေႃႈဝႃႈ ၼူသွင်တူဝ်ၼႆႉ ပေႉမႃးငိူဝ်ႈ။ မၢင်ၸိူဝ်းၵေႃႈဝႃႈ ၼူသွင်တူဝ်ၼႆႉ ႁၢႆႉတႄႉတႄႉ ႁတ်းႁၢၼ်တႄႉတႄႉလႄႈ မၢင်ၸိူဝ်းၵေႃႈဝႃႈ ဢမ်ႇၵပ်းၵၢႆႇႁဝ်း ပႂ်ႉႁဵတ်းၵူၼ်းတူၺ်းပွႆးၵႂႃႇၼႆသေ ဢွၼ်ၵၼ်ဝႆႉသတိသေ လွမ်တူၺ်းဝႆႉယူႇ။ ၼူသွင်တူဝ်ၼၼ်ႉၵေႃႈ ယွၼ်ႉပိူဝ်ႈပိူၼ်ႈႁိမ်းႁွမ်းမႃးလွမ်တူၺ်းၶႃလႄႈ ၶႅၼ်းဢမ်ႇၶႂ်ႈယွမ်းမႃႇၼ ဢမ်ႇၶႂ်ႈယွမ်းတေႃးသတေႃႇၵၼ် ၶႅၼ်းၶူပ်းၵၼ်လိူဝ်ႁႅင်း လမ်းၵၼ်လိူဝ်ႁႅင်းၼႃႇလႄႈ ႁိူဝ်ႉမွႆႈတင်းသွင်တူဝ်ယဝ်ႉ။ ၵမ်းလိုၼ်းသုတ်း ၽွင်းမိူဝ်ႈၶႃႁိူဝ်ႉမွႆႈယူႇၼၼ်ႉ ႁုင်ႉလူင်တူဝ်ၼိုင်ႈ လုၵ်ႉၼိူဝ်ၵၢင်ႁၢဝ် သႅဝ်ႈလူင်းမႃးဢဝ်တိၼ်မၼ်း ဝၵ်ႉၵိၼ်ဢဝ်ၶႃတင်းသွင်တူဝ်သေ မိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်ပုၼ်ႉယဝ်ႉ ဢဝ်မိူဝ်းၶူပ်းသိၵ်ႇၵိၼ်ၼိူဝ်ႉၶႃတင်းသွင်တူဝ် တီႈၼိူဝ်တူၼ်ႈမႆႉႁုင်ႉလူင်တူၼ်ႈၼိုင်ႈ။ ဢပုမ်ႇဢွၼ်ႇႁူဝ်ၼႆႉတႄႉ မီးၼင်ႇၼႆၶႃႈ။